ဢေႃႈၶႃႈ မႂ်ႇသုင်ၶႃႈ ၼွင်ႉၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ တူဝ်ၸဝ်ႈၵဝ်ႇပဵၼ်ႁႃႉ ၵူၼ်းၸဵတ်းမဵဝ်းၼႆႉဢေႈ ၼႆ ဝူၼ်ႉတူၺ်းတူဝ်ၸဝ်ႈၵဝ်ႇၼေႃႈ။ ပေႃးတႄႉၵေႃႈ ႁဝ်းပဵၼ်ၵူၼ်းၸဵတ်းမဵဝ်းၼႆႉယူႇၼႆ ၼႆ ပၢႆႈပႅတ်ႈၵႆၵႆၶႃႈ။ ဢမ်ႇၼၼ်လႄႈၵေႃႈ ပေႃးဢမ်ႇၶႂ်ႈပၢႆႈပႅတ်ႈၶဝ်ၵေႃႈ လၢတ်ႈၶဝ်သိုဝ်ႈသိုဝ်ႈ ယႃႇပေႁႂ်ႈမၼ်းပဵၼ်ၵူၼ်းၸိူင်ႉၼၼ် ႁဵတ်းၼႆၶႃႈၼေႃႈ။ ၵူၼ်းႁဝ်းၵူႈၵေႃႉၶႃႈ မီးၽႂ်လီတီႈသုတ်းမိူၼ်ၵၼ်ၶႃႈ။ ၵူၺ်းၼႃႇဝႃႈ မၼ်းတေမီးၼမ်ႁႃႉ မီးဢေႇႁႃႉ ၼႂ်းၸဵတ်းၶေႃႈၼႆႉ မီးယူႇႁႃႈၶေႃႈႁႃႉ သွင်ၶေႃႈႁႃႉၼႆႉ ပေႃးတူဝ်ၸဝ်ႈၵဝ်ႇမီးၵေႃႈ ႁႂ်ႈလႆႈဝူၼ်ႉလီလီ ႁႂ်ႈမႄးၶိုၼ်းတူဝ်ၸဝ်ႈၵဝ်ႇလီလီ ၼင်ႇႁိုဝ်တႄႉၵေႃႈ တေဢမ်ႇပၢႆႈပႅတ်ႈၼၼ်ႉၼႃႇ။ မဵဝ်းထီႉၼိုင်ႈ ပဵၼ်သင်ၶႃႈ ပၢၵ်ႇဝၢၼ်ၵူၼ်ႈသူမ်ႈၶႃႈ။ ပၢၵ်ႇဝၢၼ်ၵူၼ်ႈသူမ်ႈ ပဵၼ်ႁိုဝ်ၼႃႇ ႁူႉၸၵ်းၵၼ်ဝႃႈၶႃႈၼေႃႈ။ မဵဝ်းထီႉသွင်ၶႃႈ မဵဝ်းထီႉသွင်ၼႆႉ ၶီႈၵႄႉပိူၼ်ႈၶႃႈ။ ပႂ်ႉၶီႈၵႄႉပိူၼ်ႈ ပေႃးမၼ်းၶီႈၵႄႉၼႆ မၼ်းတေႁႅင်းလၢႆလၢႆလႃႇၼႆ ဢၼ်ၼၼ်ႉၵေႃႈ ႁူႉၵၼ်ဝႃႈၶႃႈၼေႃႈ။ မဵဝ်းထီႉသၢမ်ၶႃႈ မဵဝ်းထီႉသၢမ်ၶႃႈၼေႃႈ မဵဝ်းထီႉသၢမ် သႄႉၼႄးပိူၼ်ႈၶႃႈ။ မဵဝ်းထီႉသၢမ် ပႂ်ႉသႄႉၼႄးပိူၼ်ႈ။ မဵဝ်းထီႉသီႇၶႃႈ မဵဝ်းထီႉသီႇၼႆႉ မီးသင်ၵေႃႈ မႃးပျႃးၼႄပိူၼ်ႈ မႃးၸႂႃးၼႄပိူၼ်ႈ ၵဝ်လီၸိူင်ႉၼၼ် ၵဝ်ၵျႃႉၸိူင်ႉၼၼ်မႃး ၵဝ်ပဵၼ်ၼၼ်ပဵၼ်ၼႆဝႃႈ ဢၼ်ၼႆႉၵေႃႈမိူၼ်ၵၼ်ၶႃႈ။ မဵဝ်းထီႉသီႇၼႆႉၵေႃႈ ပၢႆႈပႅတ်ႈလႄႈလႃႈ။ ပေႃးပဵၼ်ၸိူင်ႉၼႆ မဵဝ်းထီႉသီႇၼႆႉၵေႃႈ ပၢႆႈပႅတ်ႈလႄႈၶႃႈ။ မၼ်းတေ ပေႃးမိူၼ်ၸိူင်ႉဝႃႈ ၵူၼ်းမိူင်းႁဝ်းႁမ်ႉ ပဵၼ်မဵဝ်း ၵူၼ်းမိူင်းပိူၼ်ႈပဵၼ်မဵဝ်း ဢၼ်ၼႆႉယၢမ်ႈမီးၼႃႇ ဢၼ်ၼႆႉယၢမ်ႈမီးၼႃႇ မဵဝ်းထီႉသီႇၼႆႉၼႃႇ ၵူၼ်းမိူင်းႁဝ်းၼႆႉပဵၼ်မဵဝ်း ၵူၼ်းမိူင်းပိူၼ်ႈပဵၼ်မဵဝ်း ႁဵတ်းၼႆၼႃႇ။ မဵဝ်းထီႉႁႃႈၶႃႈ မဵဝ်းထီႉႁႃႈၶႃႈ မဵဝ်းထီႉႁႃႈၼႆႉ ႁႃလွင်ႈတုၵ်ႉၶမႃးႁႃႁဝ်းတႃႇသေႇၶႃႈ။ မဵဝ်းထီႉႁႃႈၼေႃႈ ႁႃလွင်ႈတုၵ်ႉၶၸႂ်မႃးႁႃႁဝ်းတႃႇသေႇ ပေႃးမၼ်းတုၵ်ႉၶ မၼ်းၵေႃႈၽူဝ်ႇမႃးႁႃႁဝ်းဢႃႈ ပေႃးမၼ်းတုၵ်ႉၶ မၼ်းၵေႃႈပေႃႇမႃး ႁၢႆၵႂႃႇႁဵတ်းၼၼ်ၶႃႈ။ လၢတ်ႈငၢႆႈငၢႆႈၶႃႈၼေႃႈ လၢတ်ႈငၢႆႈငၢႆႈၶႃႈ။ ၵေႃႉထီႉႁႃႈ ၵူၼ်းမဵဝ်းထီႉႁႃႈၼႆႉၵေႃႈ မိူၼ်ၵၼ်ၶႃႈ ၼမ်ၼႃႇၶႃႈၼေႃႈ။ ၵူၼ်းမဵဝ်းထီႉႁူၵ်းၶႃႈ ဢမ်ႇဝူၼ်ႉထိုင်ၼမ်ႉၸႂ်ႁဝ်း။ ၵူၼ်းမဵဝ်းထီႉႁူၵ်း ဢမ်ႇဝူၼ်ႉထိုင်ၼမ်ႉၸႂ်ႁဝ်းၶႃႈ။ ၵူၼ်းမဵဝ်းၼႆႉၵေႃႈမီးၶႃႈ မိူၼ်ၸိူင်ႉႁဵတ်းၵၢၼ်တီႈလဵဝ်ၵၼ်ၵေႃႈမိူၼ်ၵၼ် ၶႂ်ႈလႆႈၼႃႈတူဝ်ၸဝ်ႈၵဝ်ႇ ႁမ်ႉၶႂ်ႈလႆႈၼႃႈ ႁမ်ႉသႄႉၼႄးတႆးၵေႃႉတူဝ်ၸဝ်ႈၵဝ်ႇ ဢၼ်ၼႆႉၵေႃႈမီးၼႃႇ။ ၸိူင်ႉၼႆၵေႃႈမီးၶႃႈ။ ၵေႃႉမဵဝ်းထီႉႁူၵ်းၼႆႉၼႃႇ ဢမ်ႇဝူၼ်ႉထိုင်ၼမ်ႉၸႂ်ႁဝ်း။ မဵဝ်းထီႉၸဵတ်းၶႃႈ ၵူဝ်ႁဝ်းလႆႈလီ။ မဵဝ်းထီႉၸဵတ်းၶႃႈၼေႃႈ မၼ်းၵူဝ်ႁဝ်းလႆႈလီ။ ငွႆးတူၺ်းလီလီ ၼွင်ႉၶဝ်တေႁူႉဝႃႈ ၵူၼ်းၸမ်ၸွမ်ႁိမ်းႁွမ်းတူဝ်ၸဝ်ႈၵဝ်ႇၼႆႉ ဢၵျၢင်ႉပဵၼ်ၸိူင်ႉႁိုဝ်ဢေႃႈၼႆ မၼ်းတေႁူႉၵၼ်ၶႃႈၼႃႇ။ ၵူဝ်ႁဝ်းလႆႈလီၶႃႈ။ မဵဝ်းထီႉၸဵတ်းၶႃႈၼေႃႈ။ ၼႂ်းၸဵတ်းၶေႃႈ ဢၼ်လၢတ်ႈမႃးတင်းမူတ်းတင်းသဵင်ႈၶႃႈၼေႃႈ တင်းမူတ်းတင်းသဵင်ႈ ဢၼ်လၢတ်ႈမႃးတင်းမူတ်းတင်းသဵင်ႈၼႆႉ ပေႃးဝႃႈတူဝ်ႁဝ်းပဵၼ်ယူႇၼိုင်ႈၶေႃႈလႄႈသင် တႆးၵေႃႉႁဝ်းၵေႃႈၼႆႉပဵၼ်လႄႈသင် ပေႃးႁဝ်းႁၵ်ႉၶဝ် မၢင်ၵေႃႉၼႆႉ ႁဝ်းႁၵ်ႉၶဝ်မဵဝ်းလဵဝ် ႁဝ်းၵေႃႈဢီးလူၶဝ်တႃႇသေႇ တႄႉၶဝ်ဢမ်ႇဝူၼ်ႉထိုင်ႁဝ်း ၵူၺ်းၵႃႈၶဝ်ဢမ်ႇဝူၼ်ႉထိုင်ႁဝ်းတႃႇသေႇၼႃႇ။ ၶဝ် မိူၼ်ၸိူင်ႉၶေႃႈႁူၵ်းၼၼ်ႉၶႃႈ ၶဝ်ဢမ်ႇဝူၼ်ႉထိုင်ၼမ်ႉၸႂ်ႁဝ်းၼၼ်ႉၶႃႈၼႃႇၼေႃႈ။ ၼႂ်းၸဵတ်းၶေႃႈ လၢတ်ႈငၢႆႈငၢႆႈ ပေႃးပဵၼ်လႆႈၵေႃႈ ပၢႆႈပႅတ်ႈၵႆၵႆၶႃႈ ပၢႆႈပႅတ်ႈၵႆၵႆ ဢမ်ႇလူဝ်ႇၵႂႃႇသႂ်ႇၸႂ်ၶဝ်ၶႃႈ။ ၶႂ်ႈယူႇၸိူင်ႉႁိုဝ် ၶႂ်ႈၵိၼ်ၸိူင်ႉႁိုဝ်ၵေႃႈ လွင်ႈၶွင်မၼ်းၶႃႈ ၼႃႇၼွင်ႉၼႃႇ။ ဢေႃႈၶႃႈ ၸွႆႈၵၼ်တဵၵ်းသျႄးတဵၵ်းၽႄၼေႃႈ ပဵၼ်လွင်ႈလီလီ ဢၼ်တီႈႁဝ်းမႃးမွၵ်ႇၼႄပၼ်ၵၼ်ၶႃႈၼေႃႈ။ ဢေႃႈၶႃႈ ၵေႃႈၸွႆႈသျႄးၽႄ ႁႂ်ႈယူႇလီမီးငိုၼ်းၵူႈၵေႃႉၼႃႇၼွင်ႉၼႃႇ။ ႁႂ်ႈၽီလီၽီငၢမ်း ၸွႆႈၵဵတ်ႇၶႄၶႃႈ။